မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးတူၺ်း ၶၢဝ်ႇငၢဝ်း တၢင်းယူးရူပ်ႉ ဢိတ်းၼိုင်ႈၶႃႈၼေႃႈ။ ၶၢဝ်ႇတၢင်းယူးရူပ်ႉတႄႉၵေႃႈ တေပဵၼ် ၼႃႇတူဝ်ႇ လႄႈ ရတ်ႉသျႃးၼႆႉ ၼပ်ႉဝၼ်းမၼ်း ၼမ်မႃး ပၼ်ႁႃ ၼႂ်းဝူင်ႈၵၢင် ၼႃႇတူဝ်ႇ လႄႈ ရတ်ႉသျႃးၼၼ်ႉၵေႃႈ လႆႈဝႃႈ မီးလွင်ႈလၢၵ်ႇလၢႆးၶိုၼ်ႈမႃး ၵူႈဝၼ်း။ ၼႂ်းၸူဝ်ႈလိူၼ်ၼႆႉၵူၺ်းၼႆႉ ၽၢႆႇတၢင်းမိူင်းရတ်ႉသျႃးၶဝ် ဢဝ်တရူၼ်းၼႆႉ မိၼ်ၶဝ်ႈၼႂ်းမိူင်း လုၵ်ႈၸုမ်းဢူၺ်းလီ ၶွင်ၼႃႇတူဝ်ႇၶဝ် လၢႆလၢႆမိူင်း။ ၼိုင်ႈၼႆႉၵေႃႈ ပဵၼ်မိူင်းပူဝ်ႇလႅၼ်ႇ ဢၼ်ၼႆႉၵေႃႈ ရတ်ႉသျႃးၶဝ် တေဢဝ်တရူၼ်းၼႆႉ မိၼ်ၶဝ်ႈၵႂႃႇ မီးယူႇမွၵ်ႈ 19 လမ်းၶႃႈၼေႃႈ။ ပူဝ်ႇလႅၼ်ႇၶဝ် ယိုဝ်းတူၵ်းၵႂႃႇ သၢမ်လမ်း။ ၵမ်းၼႆႉ ဝၢႆးသေ မိၼ်ၶဝ်ႈၼႂ်းမိူင်းပူဝ်ႇလႅၼ်ႇယဝ်ႉၼႆ ၶိုၼ်းပွႆႇတရူၼ်းၼႆႉ ၶိုၼ်းမိၼ်ၶိုၼ်ႈ ၼိူဝ်ၵၢင်ႁၢဝ်ၶွင်မိူင်းဢႅတ်ႉထူဝ်းၼီးယႃး။ ဢၼ်ၼႆႉၵေႃႈ ၽၢႆႇတၢင်းဢႅတ်ႉထူဝ်းၼီးယႃးၶဝ်ၵေႃႈ ႁွင်ႉပၢင်ၵုမ် လုၵ်ႈၸုမ်းၼႃႇတူဝ်ႇသေလႄႈ တႃႇတေႁပ်ႉမိုဝ်း တေႃႇရတ်ႉသျႃး ဝၼ်းတၢင်းၼႃႈ။ ဝၢႆးသေၼၼ်ႉၵေႃႈ ၶိုၼ်းသိုပ်ႇမီးမႃးထႅင်ႈ မိူင်းရူဝ်ႇမႃႇၼီးယႃးၶႃႈၼေႃႈ။ ရူဝ်ႇမႃႇၼီးယႃးၼႆႉၵေႃႈ ၽၢႆႇတၢင်းရတ်ႉသျႃးၶဝ် ဢဝ်တရူၼ်းမိၼ်ၶဝ်ႈၵႂႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ရူဝ်ႇမႃႇၼီးယႃးၶဝ်ၵေႃႈ ဢမ်ႇပဵင်းပေႃးၸႂ်သေ သၢၼ်ၶတ်းတေႃႇရတ်ႉသျႃး ႁၢဝ်ႈႁႅင်း ၵူၺ်းၵႃႈ ပႆႇထိုင်ၶၵ်ႉတွၼ်ႈ ၵၢၼ်ယိုဝ်းတူၵ်း တရူၼ်းၶွင်ရတ်ႉသျႃးၶဝ် ၼင်ႇၵဝ်ႇၶႃႈၼေႃႈ။ ၵမ်းၼႆႉ မိူင်းထီႉသီႇၵေႃႈ တေပဵၼ်တႅၼ်ႇမၢၵ်ႉၶႃႈ။ တႅၼ်ႇမၢၵ်ႉၼႆႉတႄႉၵေႃႈ တေပဵၼ်တရူၼ်း ႁူမ်ႈပႃးတင်းၶိူင်ႈမိၼ်ၵေႃႈ မီးၶွင် ဢၼ်ၼၼ်ႉၵေႃႈ ပဵၼ်ၶွင်ရတ်ႉသျႃးၶဝ် ၶဝ်ႈၵႂႃႇ။ ၵူၺ်းၵႃႈ ၽၢႆႇတၢင်းတႅၼ်ႇမၢၵ်ႉၶဝ်တႄႉၵေႃႈ လၢတ်ႈဝႃႈ ဢၼ်ၼႆႉ မၼ်းပဵၼ်လွင်ႈတင်ႈၸႂ်ႁႃႉ ၼၼ်ႉၵေႃႈ မၼ်းၵိူတ်ႇလွင်ႈၽိတ်းၽၢတ်ႇ သေလွင်ႈလွင်ႈသေလႄႈ ၶဝ်ႈမႃးၼႆ။ ဢၼ်ၼႆႉ ၽၢႆႇတၢင်းမိူင်းတႅၼ်ႇမၢၵ်ႉၶဝ်ၵေႃႈ ဢမ်ႇလႆႈယိုဝ်းတူၵ်း ဢမ်ႇလႆႈယိုဝ်းတူၵ်းၶႃႈၼေႃႈ။ ၵမ်းၼႆႉ ထႅင်ႈမိူင်းထီႉႁႃႈၵေႃႈ တေပဵၼ်သဝီႇတဵၼ်ႇၶႃႈ။ တီႈၼႆႈၵေႃႈ တရူၼ်း ဢမ်ႇသႂ်ႇမၢႆမိၵ်ႈၽႅၼ်ႇလိၼ် ဢမ်ႇလႆႈသႂ်ႇမၢႆမိၵ်ႈ ဝၢၼ်ႈမိူင်းလႂ်ဝၢၼ်ႈမိူင်းၼိုင်ႈ။ ၵူၺ်းၵႃႈ ၽၢႆႇတၢင်းသဝီႇတဵၼ်ႇၶဝ်တႄႉၵေႃႈ ဝူၼ်ႉဝႃႈ တေပဵၼ်ၶွင်ရတ်ႉသျႃးၼႆ။ ဢၼ်ၼၼ်ႉတႄႉၵေႃႈ ရတ်ႉသျႃးၵေႃႈ ပႆႇဢွၵ်ႇမႃးယွမ်းႁပ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ငဝ်းလၢႆး တီႈဢၼ် ၽၢႆႇတၢင်းၼႃႇတူဝ်ႇ လႄႈ ရတ်ႉသျႃးၶဝ် ပွင်ႇဝႃႈ ၼႂ်းႁႃႈမိူင်းၼႆႉ ပဵၼ်လုၵ်ႈၸုမ်းၼႃႇတူဝ်ႇ လႄႈ ပဵၼ်လုၵ်ႈၸုမ်းယူးရူပ်ႉ။ ၼႂ်းၼႃႇတူဝ်ႇၶဝ်ၼႆႉ ၶဝ်မီးၶေႃႈတူၵ်းလူင်းၵၼ်ဝႃႈ ၶေႃႈမၢႆ 5 သင်ဝႃႈ မီးမိူင်းလႂ်မိူင်းၼိုင်ႈ ပူၼ်ႉပႅၼ်လုၵ်ႉလၢမ်းမႃး ၼႂ်းမိူင်းၼႃႇတူဝ်ႇ သေမိူင်းမိူင်း ပေႃးၼႆၸိုင် ပွင်ႇဝႃႈ မိူင်းၼၼ်ႉ ပဵၼ်ၽူႈၶဵၼ်ၼႃႇတူဝ်ႇသေလႄႈ ၼႃႇတူဝ်ႇ တေလႆႈႁူမ်ႈႁွမ်းၵၼ် 32 မိူင်းသေလႄႈ တိုၵ်းလိုပ်ႈပႅတ်ႈ မိူင်းဢၼ်ပူၼ်ႉပႅၼ်လူလၢႆ ၼိူဝ်လုၵ်ႈၸုမ်းၼႃႇတူဝ်ႇၶဝ်ၼႆႉ။ ၼႂ်းၶေႃႈတူၵ်းလူင်း မၢတ်ႉတြႃႇ 5 ၶဝ်ၼေႃႈ ၶေႃႈမၢႆ 5 ဢၼ်ၼႆႉ ၶဝ်လႆႈမီးၶေႃႈတူၵ်းလူင်းၵၼ်ဝႆႉ။ ၵမ်းၼႆႉ ၽၢႆႇတၢင်းဢမေႇရိၵၢၼ်ႇၶဝ်ၶႃႈၼေႃႈ မိူဝ်ႈပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉ မိူဝ်ႈဝႃး မိူဝ်ႈသိုၼ်းၶႃႈၼေႃႈ။ တီႈၼႆႈၼႆႉၵေႃႈ ႁဵတ်းႁႂ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ ဢွၵ်ႇမႃးလၢတ်ႈဝႆႉဝႃႈ သင်ၸိူဝ်ႉဝႃႈ မီးတရူၼ်းမိူင်းလႂ်မိူင်းၼိုင်ႈ ဢမ်ႇၼၼ်ၵေႃႈ ၶိူင်ႈမိၼ်မိူင်းလႂ်မိူင်းၼိုင်ႈ လုၵ်ႉလၢမ်းၶဝ်ႈမႃး ၼိူဝ်ၵၢင်ႁၢဝ်ၶွင် လုၵ်ႈၸုမ်းၼႃႇတူဝ်ႇ ၵေႃႈႁႂ်ႈယိုဝ်းလူင်းလႆႈၵမ်းသိုဝ်ႈ။ ဢၼ်ၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢွၵ်ႇၶေႃႈၸီႉသင်ႇဝႆႉၶႃႈၼေႃႈ။ ၵေႃႈပွင်ႇဝႃႈ ပေႃးၶိူင်ႈမိၼ်ရတ်ႉသျႃး မိၼ်လတ်းၶၢမ်ႈမိူင်းမႃး ဢမ်ႇဝႃႈမိူင်းလႂ်သေဢမ်ႇဝႃႈ ၸိူဝ်းပဵၼ်လုၵ်ႈၸုမ်းၼႃႇတူဝ်ႇ 32 မိူင်းၼၼ်ႉ ႁႂ်ႈယိုဝ်းလူင်းၵမ်းသိုဝ်ႈၼႆ တူဝ်ႇၼႄႇထရမ်ႉၵေႃႈ လၢတ်ႈၸိူင်ႉၼႆသေဢမ်ႇၵႃးၼႆ။ ၵမ်းၼႆႉ တူဝ်ႇၼႄႇထရမ်ႉ လၢတ်ႈဝႃႈ ရတ်ႉသျႃးၼႆႉ ႁဵတ်းႁိုဝ်ၵေႃႈ တိုၼ်းတေလႆႈသုမ်းပၼ်ယူႇၶရဵၼ်း တေလႆႈၶိုၼ်းထွႆတပ်ႉသိုၵ်း ဢွၵ်ႇၼႂ်းမိူင်းယူႇၶရဵၼ်းတင်းသဵင်ႈ။ ယဝ်ႉၵေႃႈ ဢမေႇရိၵၢၼ်ႇၼၼ်ႉ တေဢမ်ႇလင်းလေး တေဢမ်ႇၵႂၢင်ပူၵႂၢင်ပႃ တေႁႃၶိူင်ႈလၢၵ်ႈၼၢၵ်ႈ ၸွႆႈထႅမ်ယူႇၶရဵၼ်း ႁႂ်ႈလိုပ်ႈလမ်းရတ်ႉသျႃး ဢွၵ်ႇၼႂ်းၽႅၼ်ႇလိၼ်မိူင်းယူႇၶရဵၼ်းတင်းသဵင်ႈ။ မိူဝ်ႈလဵဝ် ရတ်ႉသျႃးၼႆႉ မၼ်းၵေႃႈပဵၼ်သိူဝ်ၵရၢတ်ႇၼေႃႈ၊ သိူဝ်ၵရၢတ်ႇၼႆႉ မၼ်းမိူၼ်တင်းဝႃႈ သိူဝ်မၢင်ၸေႈၵၼ်ၼၼ်ႉၶႃႈၼေႃႈ၊ ဢမ်ႇမီးဢဵၼ်ႁႅင်းသင်ယဝ်ႉ။ ၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီးၵေႃႈ ၵွႆၼမ်ၼႃႇယဝ်ႉ၊ ၵဵဝ်ႇၵပ်းလွင်ႈၶိူင်ႈၸႂ်ႉတၢင်းတိုဝ်းၵေႃႈ သုမ်းၼမ်ၼႃႇယဝ်ႉ။ ၽၢႆႇ ဝႃႈတေပဵၼ်ယူးရူပ်ႉ လႄႈတင်းဢမေႇရိၵၢၼ်ႇ တေႁူမ်ႈမိုဝ်းၵၼ်သေလႄႈ ၸွႆႈထႅမ်ယူႇၶရဵၼ်းတဵမ်တီႈ တႃႇတေလိုပ်ႈလမ်းသိုၵ်းရတ်ႉသျႃး ဢွၵ်ႇမိူင်းယူႇၶရဵၼ်းၼႆ။ ဢၼ်ၼႆႉ ဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇဢွၵ်ႇဝႃႈ ဢွၵ်ႇလၢတ်ႈဝႆႉလွင်ႈၼႆႉၶႃႈၼေႃႈ။ ၼၼ်ႉတႄႉၵေႃႈ ၵူၼ်းယုမ်ႇၵေႃႈတေမီး ဢမ်ႇယုမ်ႇၵေႃႈတေပႃး ယွၼ်ႉပိူဝ်ႈဝႃႈ တူဝ်ႇၼႄႇထရမ်ႉၼႆႉ မၼ်းယၢမ်ႈပိၼ်ႈၵႂႃႇပိၼ်ႈမႃးလၢႆပွၵ်ႈ။ မိူဝ်ႈဢွၼ်တၢင်းၵေႃႈ ယၢမ်ႈလၢတ်ႈဝႃႈ ယူႇၶရဵၼ်းၼႆႉ မၼ်းၵေႃႉလဵၵ်ႉၵေႃႈ မၼ်းယူႇလဵၵ်ႉၼေႃႈ၊ မၼ်းမိူင်းလဵၵ်ႉၵေႃႈ မၼ်းယူႇလဵၵ်ႉသေ သမ်ႉၵႂႃႇၶဵင်ႇတႃႉတေႃႇမိူင်းယႂ်ႇ။ မၼ်းပဵၼ်တၢင်းၽိတ်းၶွင် ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၵူၺ်းၼႃႇ။ ဢၼ်ရတ်ႉသျႃးႁဵတ်းယူႇၼႆႉၵေႃႈ ရတ်ႉသျႃးၵႅတ်ႇၶႄတူဝ်ၵဝ်ႇၵူၺ်းၼႃႇ။ မၼ်းၵေႃႈယၢမ်ႈလၢတ်ႈဝႆႉၸိူင်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ လႆႈဝႃႈ လႃႇပရထႃးၼႃးထိပေႃးတီး ၸႄႇလႅၼ်ႇသၵီး ႁၢဝ်ႈႁႅင်းဝႆႉၶႃႈၼေႃႈ။ မိူဝ်ႈၶဝ်တေၸႃႉထူပ်းၵၼ်တီႈမိူင်းဢမေႇရိၵၢၼ်ႇ မိူဝ်ႈယၢမ်းၽွင်းဢၼ် ပရထႃးၼႃးထိပတီး ၸႄႇလႅၼ်ႇသၵီး ၽူႈၼမ်းၶွင်ယူႇၶရဵၼ်း ၵႂႃႇမိူင်းဢမေႇရိၵၢၼ်ႇၶႃႈၼေႃႈ။ တႃႇတေၵႂႃႇယွၼ်းတၢင်းၸွႆႈထႅမ်တီႈဢမေႇရိၵၢၼ်ႇ။ ၵူၺ်းၵႃႈ ဢမေႇရိၵၢၼ်ႇၶဝ်သမ်ႉဝႃႈ မိူင်းၼႆႉၵေႃႈ ဢၼ်သုမ်းပၼ်ရတ်ႉသျႃးလႆႈၵေႃႈ သုမ်းပၼ်ၼႄ။ ၵူၺ်းၵႃႈ ယူႇၶရဵၼ်းၼႆႉ တႃႇတေပေႉရတ်ႉသျႃးၼႆႉ မၼ်းမီးသဵၼ်ႈတၢင်းသင် တႃႇတေပေႉလႆႈ။ ၵေႃႈႁဵတ်းႁႂ်ႈ မၢင်ပိုၼ်ႉတီႈၵေႃႈ ႁႂ်ႈရတ်ႉသျႃးလႆႈၵႂႃႇ ႁႂ်ႈယွမ်းသုမ်းၽႅၼ်ႇလိၼ် မၢင်သုၼ်ႇၼႆႉၵေႃႈ ၵိုတ်းဝၢင်းတိုၵ်းၵႂႃႇ။ ပရထႃးၼႃးထိပတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ ယၢမ်ႈလၢတ်ႈၵႂၢမ်းၶေႃႈၼႆႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ သမ်ႉၶိုၼ်းပိၼ်ႇၶူဝ်ႈပိၼ်ႇၶၢင်ႈ ယွၼ်ႉပိူဝ်ႈဝႃႈ ရတ်ႉသျႃးၼၼ်ႉ မိူၼ်ၼင်ႇႁၢင်ႈဢမ်ႇသၢင်ႈၵိၼ်ဢမေႇရိၵၢၼ်ႇၼေႃႈ ယဝ်ႉၵေႃႈ ထၢင်ႇလဵၵ်ႉဢမေႇရိၵၢၼ်ႇၵေႃႈဝႃႈလႆႈၶႃႈၼေႃႈ။ ရတ်ႉသျႃးလၢတ်ႈဝႃႈ ၶိူင်ႈလၢၵ်ႈၼၢၵ်ႈ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉ ၼႂ်းၵမ်ႇၽႃႇၼႆႉ မၼ်းဢမ်ႇမီးၽႂ်ၶိုတ်းရတ်ႉသျႃးလႆႈၼႃႇ။ ဢၼ်ၼႆႉၶဝ် ပရထႃးၼႃးထိပတီး ပူႇတိၼ်ႇ ၵေႃႈယၢမ်ႈဢွၵ်ႇလၢတ်ႈလွင်ႈၼႆႉၶႃႈၼေႃႈ။ ပွင်ႇဝႃႈ တင်းသွင်ၽၢႆႇၼႆႉ ၽႂ်ၵေႃႈ ယုၵ်ႉယွင်ႈတူဝ်ၵဝ်ႇဝႃႈ တူဝ်ၵဝ်ႇၼႆႉ ၵႅၼ်ႇၶႅင်ၵႄႈၶႅၼ်ႇ။ ၽၢႆႇတၢင်းဢမေႇရိၵၢၼ်ႇၵေႃႈလၢတ်ႈဝႃႈ မိူင်းႁဝ်းၼႆႉ မၼ်းဢမ်ႇမီးၽႂ်မိူၼ်ႁဝ်းလႆႈယဝ်ႉ၊ ဢမ်ႇဝႃႈၽၢႆႇတပ်ႉသိုၵ်း ၽၢႆႇၶိူင်ႈထႅၵ်ႉၼူဝ်ႇလူဝ်ႇၵျီႇတင်းလၢႆၼႆႉ မိူင်းဢမေႇရိၵၢၼ်ႇၼႆႉ တိုၼ်းဝႃႈဢမ်ႇမီးၽႂ်မႃးတႅၵ်ႈၼိူင်းလႆႈ။ ၵမ်းၼႆႉ ရတ်ႉသျႃးၵေႃႈလၢတ်ႈဝႃႈ မိူင်းမၼ်းၵေႃႈပဵၼ်မိူင်းတီႈမီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၸၼ်ႉၶိုတ်းၵၢပ်ႈ ဢမ်ႇမီးၽႂ်ႁဵတ်းလႆႈမိူၼ်မၼ်း။ ပွင်ႇဝႃႈ ၵႂၢႆးထိုၵ်းငၢၼ်း တင်းသွင်တူဝ်ၼႆႉ ၶဵင်ႇ ပျႃးမၢၵ်ႇလမ်းၶေႃးမၼ်းၼႆၵၼ်ၼႃႇ ႁႂ်ႈၵူၼ်းၵမ်ႇၽႃႇ ပေႃးလႆႈႁၼ်ၸွမ်းၼႃႇ။ ၵမ်းၼႆႉ ၽၢႆႇတၢင်း ၽူႈၶၢၼ်ပၢၵ်ႇၶွင်ရတ်ႉသျႃးၶဝ်ၶႃႈၼေႃႈ ၽူႈၶၢၼ်ပၢၵ်ႇၶွင်လူင်ပွင်ၸိုင်ႈရတ်ႉသျႃးၶဝ် ဢွၵ်ႇမႃးလၢတ်ႈဝႃႈ ပေႃးဝႃႈမိူင်းလႂ်မိူင်းၼိုင်ႈ ဢမ်ႇၼၼ်ၵေႃႈ လုၵ်ႈၸုမ်းယူးရူပ်ႉ ဢမ်ႇၼၼ်ၵေႃႈ လုၵ်ႈၸုမ်းၼႃႇတူဝ်ႇ ပေႃးယိုဝ်းၶိူင်ႈမိၼ်ရတ်ႉသျႃးလူင်း ဢၼ်ၼၼ်ႉ ပွင်ႇဝႃႈပဵၼ်ပၢင်တိုၵ်း ၼႃႇတူဝ်ႇလႄႈရတ်ႉသျႃး ၵမ်းသိုဝ်ႈယဝ်ႉ။ ပွင်ႇဝႃႈ တင်းသွင်ၽၢႆႇၵေႃႈ ၶဵင်ႇလွၵ်ႇၵၼ်ဝႆႉၶႃႈၼေႃႈ၊ လွၵ်ႇၵၼ်ၵေႃႈဝႃႈ ယွၵ်ႇၵၼ်ၵေႃႈဝႃႈ။ သင်ဝႃႈ ၶိူင်ႈမိၼ်ရတ်ႉသျႃး မိၼ်ၶဝ်ႈမႃးၼႂ်းၼႃႇတူဝ်ႇၶဝ်သေ ပေႃးၶိူင်ႈမိၼ်ၼႆႉ မၼ်းတေမီးသွင်မဵဝ်းၶႃႈၼေႃႈ။ ၶိူင်ႈမိၼ်ၼႆႉ မဵဝ်းၼိုင်ႈၼႆႉ ပဵၼ်ၶိူင်ႈမိၼ်ၽၢၼိတ်ႉ၊ ၽၢၼိတ်ႉၼႆႉ ၶိူင်ႈမိၼ်ၽၢၼိတ်ႉၼႆႉ မၢႆထိုင် ၶိူင်ႈမိၼ်ၵၢၼ်ၵႃႉၶၢႆ ၶိူင်ႈမိၼ်တေႃႉတၢင်ႇၵူၼ်း ၵူၼ်းမိူင်းၼၼ်ႉ ဢမ်ႇၵဵဝ်ႇၶႃႈၼေႃႈ။ ၵူၺ်းၵႃႈ ပေႃးပဵၼ်ၶိူင်ႈမိၼ်သိုၵ်း ဢၼ်ၼၼ်ႉတႄႉ ႁႂ်ႈယိုဝ်းလူင်းၵမ်းသိုဝ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ ပရထႃးၼႃးထိပတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၶဝ် ဢွၵ်ႇလၢတ်ႈဝႆႉ။ တႄႇဝႃႈ ၵမ်းၼႆႉ မၼ်းမီးလွင်ႈပၼ်ႁႃ လၢႆၸိူဝ်ႉလၢႆလွင်ႈလၢႆဢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ လွင်ႈရတ်ႉသျႃးလႄႈ ၼႃႇတူဝ်ႇၼႆႉ မၼ်း ၼပ်ႉဝၼ်းမၼ်းၼမ်မႃး ယွၼ်ႉပိူဝ်ႈဝႃႈ ရတ်ႉသျႃးၼၼ်ႉ ပူၼ်ႉပႅၼ်လုၵ်ႉလၢမ်းၶဝ်ႈမိူဝ်း ၼႂ်းမိူင်းလုၵ်ႈၸုမ်းၼႃႇတူဝ်ႇၶဝ် လၢႆလၢႆမိူင်း။ မိူဝ်ႈလဵဝ်ၼႆႉၵေႃႈ တေမီးယူႇႁႃႈမိူင်းဝႆႉၶႃႈ။ ၵူၺ်းၵႃႈဝႃႈ ပႆႇလႆႈမီးပၢင်တိုၵ်းၼင်ႇၵဝ်ႇၶႃႈၼေႃႈ။ ယဝ်ႉၵေႃႈ ရတ်ႉသျႃးၵေႃႈ ပႆႇမီးလွင်ႈတွပ်ႇတူဝ်ႈ တၢင်းၵၢၼ်တိုၵ်းၵၢၼ်သိုၵ်းၼင်ႇၵဝ်ႇ။ ၵူၺ်းၵႃႈ ၶိူင်ႈမိၼ်ၼႆႉ မၼ်း ဢမ်ႇၼၼ်ၵေႃႈ ၶိူင်ႈမိၼ် ဢမ်ႇၼၼ်ၵေႃႈ တရူၼ်းၼႆႉ မၼ်းလတ်းၽၢၼ်ႇၼႃႈၾႃႉၵၢင်ႁၢဝ် ယဝ်ႉၵေႃႈ မိူၼ်တင်းဝႃႈ မၼ်းတေမႃးၸွပ်ႇသွၵ်ႈဢဝ်ၶၢဝ်ႇ ၽၢႆႇတၢင်းၼႃႇတူဝ်ႇၶဝ်ၵေႃႈ တႃႇတေယိုဝ်းလူင်းၼၼ်ႉ ၶဝ်ၵေႃႈ ဢမ်ႇၸႂ်ႈၵိုင်ႉၵၢင်ႉ တႅပ်းတတ်းၵေႃႉလဵဝ် ႁႂ်ႈလူႉယိုဝ်းလူင်းၼၼ်ႉၶႃႈၼေႃႈ။ ၶဝ်တေလႆႈႁွင်ႉပၢင်ၵုမ် ၼႂ်းလုၵ်ႈၸုမ်းၼႃႇတူဝ်ႇၶဝ်သေ ၸွင်ႇၵိုင်ႇတၢၼ်ႇလီယိုဝ်းလူင်း။ ပေႃးယိုဝ်းလူင်းမႃးၵေႃႈ ပေႃးရတ်ႉသျႃးဢမ်ႇယွမ်းၵေႃႈ မၼ်းတေယွမ်းပဵၼ်ပၢင် မၼ်းတေလႆႈၵိူတ်ႇပဵၼ်ပၢင်တိုၵ်းၶိုၼ်ႈမႃးၼၼ်ႉၶႃႈၼေႃႈ။ ပွင်ႇဝႃႈၸိူင်ႉၼႆ ၽၢႆႇတၢင်းယူးရူပ်ႉၶဝ်ၵေႃႈ မႆႈၸႂ်ဝႆႉယူႇၼၼ်ႉၶႃႈၼေႃႈ၊ မႆႈၸႂ်ဝႆႉယူႇ။ သင်ၸိူဝ်ႉဝႃႈ ဢမ်ႇလႆႈၶေႃႈလႆႈၸႂ်ၵၼ်သေၵေႃႈ ၵိုင်ႉၵၢင်ႉၵႂႃႇယိုဝ်းလူင်းသေ ရတ်ႉသျႃးသမ်ႉတွပ်ႇတူဝ်ႈမႃးၼႆ မၼ်းၵေႃႈတေပဵၼ်တၢင်းယၢပ်ႇ။ ယွၼ်ႉပိူဝ်ႈၸိူင်ႉၼႆ ၶဝ်ၵေႃႈ တေဝႃႈ ၶဝ်တေႁဵတ်း ၶဝ်တေၵႅတ်ႇၶႄၵၢင်ၼႃႈၵၢင်ႁၢဝ်ၶဝ်ၼၼ်ႉ ၶဝ်တေလႆႈဢုပ်ႇၵုမ်ၵၼ်တႃႇသေႇၶႃႈၼေႃႈ တင်းလုၵ်ႈၸုမ်းၼႃႇတူဝ်ႇၶဝ်ၶႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်ၾရင်ႇသဵတ်ႈ ဢမ်ႇဝႃႈတေပဵၼ်ဢင်းၵိတ်ႉ ဢမ်ႇဝႃႈတေပဵၼ် ယိူဝ်းရမၼ်း ယဝ်ႉၵေႃႈ ဢမေႇရိၵၢၼ်ႇၶႃႈၼေႃႈ ၼႂ်းၶဝ်ပီႈယႂ်ႇပိူၼ်ႈသီႇမိူင်းၼႆႉၵေႃႈ သူင်ႇၶိူင်ႈလၢၵ်ႈၼၢၵ်ႈၵၼ် ၶိုတ်းၸၼ်ႉၶိုတ်းၵၢပ်ႈၼႆႉ ႁၢင်ႈႁႅၼ်းဝႆႉ ၼိူဝ်ၼႃႈၾႃႉ တႃႇတေႁူမ်ႇလူမ်ႈၼိူဝ်ၵၢင်ႁၢဝ်ၼၼ်ႉၶႃႈၼေႃႈ တႃႇတေႁူမ်ႇလူမ်ႈၼိူဝ်ၵၢင်ႁၢဝ်။ မိူၼ်ၸိူင်ႉၼင်ႇ ဢင်းၵိတ်ႉၵေႃႈ သူင်ႇၶိူင်ႈမိၼ်ဢၼ်ၶိုတ်းၸၼ်ႉတီႈသုတ်း ၼႂ်းမိူင်းဢင်းၵိတ်ႉ သူင်ႇၶဝ်ႈၵႂႃႇတီႈၼႂ်းမိူင်းပူဝ်ႇလႅၼ်ႇ ယဝ်ႉၵေႃႈ ႁၢင်ႈႁႅၼ်းပႂ်ႉထႃႈ။ ဢင်းၵိတ်ႉၼႆႉ လႆႈသူင်ႇၶိူင်ႈမိၼ်ၵႂႃႇၽုင်ၼိုင်ႈၶႃႈၼေႃႈ။ ဢဝ်ၽုင်မၼ်းဝႃႈၶႃႈၼႃႇ ၼိုင်ႈၽုင်ၼႆႉၵေႃႈ ဢမ်ႇတႅမ်ႇၵႂႃႇပႅတ်ႇလမ်းၶႃႈၼေႃႈ။ ပွႆႇၽုင်ၶိူင်ႈမိၼ် ဢၼ်ၶိုတ်းၸၼ်ႉတီႈသုတ်း ၶိူင်ႈမိၼ်လိုပ်ႈလမ်းၼေႃႈ ၶိူင်ႈမိၼ်လိုပ်ႈလမ်း ၶိူင်ႈမိၼ်ၵႅတ်ႇၶႄတၢင်းၵၢင်ႁၢဝ် ဢဝ်ၵႂႃႇႁၢင်ႈႁႅၼ်းဝႆႉၼႂ်းမိူင်းပူဝ်ႇလႅၼ်ႇ ယဝ်ႉၵေႃႈ ႁၢင်ႈႁႅၼ်းပႃးၶိူင်ႈမိၼ် ဢၼ်တႃႇတေသၢင်ႈၼမ်ႉမၼ်းၼိူဝ်ၵၢင်ႁၢဝ်။ ပွင်ႇဝႃႈ ၶိူင်ႈမိၼ်ဢၼ်ၼႆႉ ပေႃးမၼ်းမိၼ်ၶိုၼ်ႈၼိူဝ်ၵၢင်ႁၢဝ်ၵႂႃႇယဝ်ႉၼႆ မၼ်းမိၼ်လႆႈလူၺ်ႈဢမ်ႇမီးတီႈတိုၵ်းၼၼ်ႉၶႃႈၼေႃႈ ဢမ်ႇမီးၶိတ်ႇၸမ်ၵၢတ်ႇ ဢမ်ႇမီးၶၢဝ်းယၢမ်း ယွၼ်ႉပိူဝ်ႈမၼ်းတေတိူမ်း မၼ်းတေသၢင်ႈၼမ်ႉမၼ်းၼိူဝ်ၵၢင်ႁၢဝ်ၼၼ်ႉၶႃႈၼေႃႈ။ ပွင်ႇဝႃႈ ဢင်းၵိတ်ႉၶဝ်ၵေႃႈ ႁၢင်ႈႁႅၼ်းႁူမ်ႈပႃးတင်းၶိူင်ႈမိၼ်တိုၵ်း ယဝ်ႉၵေႃႈ ၶိူင်ႈမိၼ်သၢင်ႈၼမ်ႉမၼ်းၼိူဝ်ၵၢင်ႁၢဝ်။ ပွင်ႇဝႃႈ ၶိူင်ႈမိၼ်လမ်းၼိုင်ႈ ဢၼ်တႃႇတေသၢင်ႈၼမ်ႉမၼ်းၼႆႉ မီးပုၼ်ႈၽွၼ်း တႃႇတေပႆသၢင်ႈၼမ်ႉမၼ်းပၼ် ၶိူင်ႈမိၼ်ၸိူဝ်းမႅၵ်ႇမၢၵ်ႇၵွင်ႈ ၸိူဝ်းတေႃႉမၢၵ်ႇၵွင်ႈၵႂႃႇယိုဝ်းၼၼ်ႉၶႃႈၼေႃႈ။ ၼၼ်ႉၵေႃႈ ဢင်းၵိတ်ႉၶဝ်ႁၢင်ႈႁႅၼ်းတူဝ်တၼ်းယဝ်ႉၼႆ။ ပွင်ႇဝႃႈ ဢင်းၵိတ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးရတ်ႉသျႃးၶဝ် ႁဵတ်းႁၢႆႉတေႃႇၼႂ်းလုၵ်ႈၸုမ်းယူးရူပ်ႉ ၼႂ်းလုၵ်ႈၸုမ်းၼႃႇတူဝ်ႇ မိူင်းလႂ်မိူင်းၼိုင်ႈ ပွင်ႇဝႃႈ ဢင်းၵိတ်ႉၼၼ်ႉ တေတွပ်ႇတႅၼ်းတေႃႇသူႈတေႃႇရတ်ႉသျႃးၵမ်းသိုဝ်ႈၼႆ။ ဢၼ်ၼႆႉ ဢမေႇရိၵၢၼ်ႇ ဢင်းၵိတ်ႉၵေႃႈ ဢွၵ်ႇမႃးလၢတ်ႈလွင်ႈၼႆႉၸွမ်းၶႃႈၼေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ ဢင်းၵိတ်ႉ လႄႈ ၾရင်ႇသဵတ်ႈ เยอรมัน ပီႈယႂ်ႇပိူၼ်ႈ သီႇမိူင်း ၼႂ်းယူးရူပ်ႉ ပႃးတင်း ဢမေႇရိၵၢၼ်ႇၶဝ်ၼေႃႈ ၶဝ်ၵေႃႈသူင်ႇ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ သူင်ႇသိုၵ်းမႃး မၢင်သုၼ်ႇၶႃႈၼေႃႈ သူင်ႇသိုၵ်းဢမေႇရိၵၢၼ်ႇ မႃးတင်ႈဝႆႉ ၼႂ်းမိူင်းပူဝ်ႇလႅၼ်ႇ တႃႇတေႁပ်ႉမိုဝ်းၶဝ် ယွၼ်ႉပိူဝ်ႈ ပူဝ်ႇလႅၼ်ႇၼၼ်ႉ ပဵၼ်မိူင်းလဵၵ်ႉ ယဝ်ႉၵေႃႈ မၼ်းပဵၼ်မိူင်းတီႈၸပ်းတိတ်း ယူႇၶရဵၼ်း ၶဝ်ၼႆႉ ၶဝ်တေၸပ်းတိတ်းယူႇၶရဵၼ်း ၸပ်းတိတ်းရတ်ႉသျႃး ယဝ်ႉၵေႃႈ တေပဵၼ်တၢင်းယူးရူပ်ႉ တႃဝၼ်းဢွၵ်ႇၵၢင်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ မၼ်းတေမီး ပူဝ်ႇလႅၼ်ႇ ယဝ်ႉၵေႃႈ ဢႅတ်ႉသတူဝ်းၼီးယႃး ယဝ်ႉၵေႃႈ ရူဝ်ႇမေးၼီးယႃးၶႃႈၼေႃႈ ယဝ်ႉၵေႃႈ သဝီႇတဵၼ်ႇၼႃႇ ၶဝ်ၸိူဝ်းၼႆႉၵေႃႈ မၼ်းၵေႃႈတေယူႇၸမ်ရတ်ႉသျႃးၼၼ်ႉၶႃႈၼေႃႈ။ တီႈၼႆႈၵေႃႈ ၶဝ်ၵေႃႈတေလႆႈ ၽၢင်ႉသတိဝႆႉ တင်းၼမ်တႄႉတႄႉဝႃႈၶႃႈၼေႃႈ။ ၵေႃႈတေလႆႈ သိုၵ်းၼႃႇတူဝ်ႇၶဝ်ၵေႃႈ တေလႆႈႁၢင်ႈႁႅၼ်းတီႈၼႆႈ ၶိူင်ႈၼၵ်းၼၵ်း ၶိူင်ႈၸႂ်ႉတၢင်းတိုဝ်း တႃႇတေမႃးႁပ်ႉမိုဝ်းတေႃႇရတ်ႉသျႃးၼၼ်ႉၼႃႇ ၶဝ်ၵေႃႈႁၢင်ႈႁႅၼ်းမႃးယဝ်ႉၼႃႇ။ ရတ်ႉသျႃးၵေႃႈ လၢတ်ႈဝႃႈ ပေႃးဝႃႈ မိူင်းလႂ်သေဢမ်ႇဝႃႈ သင်ဝႃႈ ၸိူဝ်းဝႃႈ ယိုဝ်းၶိူင်ႈမိၼ်ရတ်ႉသျႃးတူၵ်းမိူဝ်ႈလႂ် ပွင်ႇဝႃႈ မိူင်းၼၼ်ႉၵေႃႈ တေပဵၼ်ပဝ်ႉမၢႆတီႈ ရတ်ႉသျႃးၶဝ် ဢဝ်ၶီႇပၼႃးဝုတ်ႉၼၼ်ႉ ယိုဝ်းသႂ်ႇမိူင်းၼၼ်ႉၵမ်းသိုဝ်ႈၼႆ။ ပွင်ႇဝႃႈ မိူဝ်ႈလဵဝ်ၼႆႉ မၼ်းမိူၼ်ၸိူင်ႉၼင်ႇ ပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသၢမ်ၼႆႉ မၼ်းမိူၼ်ၼင်ႇ ႁၢင်ႈၸမ်မႃးၵမ်းလွႆးလွႆးၼၼ်ႉၶႃႈၼေႃႈ၊ မိူၼ်ၼင်ႇ ႁၢင်ႈတေၸမ်မႃးၵမ်းလွႆးလွႆးယဝ်ႉ။ ပေႃးဝႃႈမၼ်းၵိူတ်ႇၶိုၼ်ႈၼႆ မၼ်းၵေႃႈၵိူတ်ႇဢုပတ်ႉတိႁဵတ်ႇၼႆ ၽေးၵိုင်ႉၵၢင်ႉၼႆ ရတ်ႉသျႃးဢဝ်ၶိူင်ႈမိၼ်လုၵ်ႉလၢမ်းၶဝ်ႈမႃးၵေႃႈ ၸိူဝ်းလုၵ်ႈၸုမ်းၼႃႇတူဝ်ႇၶဝ် လၢၵ်ႈၶီႇပၼႃးဝုတ်ႉၶဝ်ၼၼ်ႉၵေႃႈ ၶိူင်ႈမိၼ်တၢင်းၵၢင်ႁၢဝ်ၶဝ် လုၵ်ႉၶိုၼ်ႈတေႃႇသူႈၵေႃႈ ယိုဝ်းတူၵ်းၵႂႃႇ ရတ်ႉသျႃးဢမ်ႇပေႃးၸႂ်ၶိုၼ်းယိုဝ်းမႃးၼႆၵေႃႈ ဢၼ်ၼၼ်ႉၵေႃႈတေပဵၼ်ပၢင်တိုၵ်းၼႃႇတူဝ်ႇလႄႈရတ်ႉသျႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်ဢၼ်လီတူၺ်းတႄႉတႄႉၶႃႈၼႃႇ သင်ဝႃႈမၼ်းၵိူတ်ႇၶိုၼ်ႈၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ မိူင်းတႆးႁဝ်းၵေႃႈလီၼေႃႈ ႁဝ်းပဵၼ်ႁႅင်းၵၢၼ်ယၢၼ်မိူင်း မႃးယူႇမိူင်းပိူၼ်ႈၼႆႉ မၼ်းမီးၵႂၢမ်းဝႃႈၵူဝ်ၶႃႈၼႃႇ ပၢင်တိုၵ်းလူင်လုမ်ႈၾႃႉ ပွၵ်ႈၵမ်းသၢမ်ၼႆႉ မၼ်းၸိူင်ႉႁိုဝ်ၼႆ မၼ်းၼႂ်းၸႂ်ၶႃႈၶႃႈၼေႃႈ ဝႃႈပီႈၼွင်ႉၶဝ်လၢႆလၢႆၵေႃႉတႄႉၵေႃႈ တေဢမ်ႇဝူၼ်ႉမိူၼ်ၶႃႈၵေႃႈ တေပဵၼ်လႆႈ မၢင်ၵေႃႉဝႃႈ ၵူၼ်းၼႂ်းပၢင်တိုၵ်းၼႆႉ ၽႂ်ၶႅၼ်းပၢင်တိုၵ်းၵေႃႈငိူဝ်ႈၵႄႈ မၢင်ၵေႃႉၵေႃႈတေဝူၼ်ႉၸိူင်ႉၼႆ။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ မီးပၢင်တိုၵ်းၵေႃႈ မၼ်းတၢႆယူႇလီၶႃႈၼေႃႈ။ ၼႂ်းမိူဝ်ႈပၢင်တိုၵ်းၵေႃႈမီး ႁဝ်းၵေႃႈတုၵ်ႉၶ ပၢႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇပီႈယၢၼ်ၼွင်ႉၵေႃႈ မၼ်းၵေႃႈမီးဢၼ်တႃႇတေလီၵူဝ်ၼေႃႈ။ သင်ၸိူဝ်ႉဝႃႈ မၼ်းၵိူတ်ႇၶိုၼ်ႈမႃးၼႆၵေႃႈ ပေႃးႁဝ်းၵေႃႈတေလႆႈတူၺ်း လႆႈထွမ်ႇ လႆႈႁၼ်ၼႃႇ ၼႂ်းၶၢဝ်ႇၼၼ်ႉၶႃႈၼႃႇၼေႃႈ။ ၼႆၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေမုင်ႈမွင်းႁႂ်ႈမၼ်းၵိူတ်ႇၶိုၼ်ႈယူႇ။ မၢင်ၵေႃႉၵေႃႈ တေၶႂ်ႈထွမ်ႇၶၢဝ်ႇ တူၺ်းၶၢဝ်ႇ ၵဵဝ်ႇၶွင်ႈၼႂ်းလွင်ႈငဝ်းလၢႆးၼွၵ်ႈမိူင်းယူႇၼႆၼၼ်ႉၶႃႈၼႃႇၼေႃႈ။ ၶႃႈၵေႃႈ ၸင်ႇလႆႈဢဝ်လွင်ႈၼႆႉသေလႄႈမႃး ၶႆႈမွၵ်ႇလၢတ်ႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လွင်ႈၶဵင်ႈၶႅင် ၼႃႇတူဝ်ႇ လႄႈ ရတ်ႉသျႃးၼႆႉ မိူၼ်ၸိူင်ႉဝႃႈမၼ်း ၽိူမ်ႉထႅမ်ဢဵၼ်ႁႅင်းၶိုၼ်ႈမႃးၵူႈဝၼ်း မိူၼ်ၼင်ႇႁၢင်ႈမၼ်းတေၸၢင်ႈ လႃႇလၼ်ႇၼဵၼ်မၼ်းသႂ်ႇၵၼ်မႃး ၸမ်မႃးၵူႈဝၼ်းၼႆႉ ဢၼ်ၼႆႉႁဝ်းၶႃႈတေလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ သိုပ်ႇသေၼၼ်ႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ တၢင်းတႃဝၼ်းဢွၵ်ႇၵၢင် လႄႈ ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ။ တႃဝၼ်းဢွၵ်ႇၵၢင် လႄႈ ၸၢတ်ႈၸိုင်ႈလုမ်ႈၾႃႉၼႆႉ တႃဝၼ်းဢွၵ်ႇၵၢင် ဢၼ်ဝႃႈၼႆႉ မၼ်းပဵၼ် ဢၼ်ပဵၼ်လွင်ႈယႂ်ႇတႄႉၵေႃႈ တေပဵၼ်ဢိတ်ႇသရေး လႄႈ ႁႃးမၢတ်ႉၼေႃႈ။ ႁႃးမၢတ်ႉၼႆႉ ယူႇၼႂ်းမိူင်းပႃႇလႅတ်ႉသတၢႆး၊ ၵူၺ်းၵႃႈ ႁႃးမၢတ်ႉၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ လႆႈတၢင်းၸွႆႈထႅမ်တီႈဢီႇရၢၼ်း လႆႈတၢင်းၸွႆႈထႅမ်တီႈဢီႇရၢၼ်း ယဝ်ႉၵေႃႈ လႆႈတၢင်းၸွႆႈထႅမ်တီႈႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမဵၼ်ႇ၊ လႆႈတၢင်းၸွႆႈထႅမ်တီႈႁိတ်ႉပူႇလေႃႉ ဢၼ်ယူႇၼႂ်းမိူင်းလေႇပႃႇၼွၼ်ႇၶႃႈၼေႃႈ။ ပွင်ႇဝႃႈ ၼႂ်းႁႃးမၢတ်ႉၶဝ်ၵေႃႈ မိူဝ်ႈတၢင်းၶဝ်ၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇ တီႈမီးဢဵၼ်ႁႅင်းၵႅၼ်ႇၶႅင်ၸုမ်းၼိုင်ႈ။ ၵူၺ်းၵႃႈ ဝၢႆးသေ ပၢင်ၵုမ်ၸၢတ်ႈၸိုင်ႈလုမ်ႈၾႃႉ ဢၼ်ၸတ်းႁဵတ်းၵႂႃႇၼႆႉ ၼႂ်းၸၢတ်ႈၸိုင်ႈလုမ်ႈၾႃႉၶဝ် လၢႆသိပ်းမိူင်းၶႃႈၼေႃႈ။ မိူဝ်ႈတၢင်းၼႆႉ တေမီးယူႇ 150 မိူင်း ယုၵ်ႉယွင်ႈမၵ်းမၼ်ႈပၼ်မိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃၼေႃႈ၊ ပဵၼ်မိူင်းၵွၼ်းၶေႃ။ ၵူၺ်းၵႃႈ ထိုင်မႃးပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉ ပွၵ်ႈၵမ်းၼႆႉၼႆႉ ဢၼ်ႁဵတ်းၵႂႃႇမိူဝ်ႈဝႃးမိူဝ်ႈသိုၼ်းၼႆႉၼႆႉ ၽၢႆႇတၢင်းလုၵ်ႈၸုမ်းယူးရူပ်ႉၶဝ် လၢႆမိူင်းၶႃႈၼေႃႈ၊ ဢမ်ႇဝႃႈတေပဵၼ်ဢင်းၵိတ်ႉ ဢမ်ႇဝႃႈတေပဵၼ်ၾရင်ႇသဵတ်ႈ ယဝ်ႉၵေႃႈ ဢေႃႉသထရီးယႃး လႄႈ လၢႆလၢႆမိူင်းၶႃႈၼေႃႈ ဢွၼ်ၵၼ်မၵ်းမၼ်ႈပၼ်ဝႃႈ မိူင်းပႃႇလႅတ်ႉသတၢႆးၼႆႉ လူဝ်ႇပဵၼ်မိူင်းၵွၼ်းၶေႃၵေႃႈယဝ်ႉ။ တႃႇတေၵႄႈၶႆပၼ်ႁႃဝူင်ႈၵၢင် ဢိတ်ႇသရေး လႄႈ ႁႃးမၢတ်ႉ ဢမ်ႇၼၼ်ၵေႃႈ ဢိတ်ႇသရေး လႄႈ ပႃႇလႅတ်ႉသတၢႆး ၼင်ႇႁိုဝ်တေဢမ်ႇၵိူတ်ႇၶိုၼ်ႈပဵၼ်ပၢင်တိုၵ်းၵၼ်ၵႂႃႇထႅင်ႈ ၶၢဝ်းယၢဝ်းတၢင်းၼႃႈၼၼ်ႉၼႆႉ ႁႂ်ႈႁပ်ႉႁွင်း မိူင်းပႃႇလႅတ်ႉသတၢႆးၵေႃႈ ပဵၼ်မိူင်းၵွၼ်းၶေႃ၊ ဢိတ်ႇသရေးၵေႃႈ ပဵၼ်မိူင်းၵွၼ်းၶေႃသေ ႁႂ်ႈၽႂ်ယႃႇပေၸၢင်ႈလုၵ်ႉလၢမ်းၽႂ်။ တင်းသွင်ၽၢႆႇၼႆႉ ႁႂ်ႈယူႇၼႂ်း ႁႂ်ႈယူႇၽၢႆႇတႂ်ႈပၵ်းပိူင် ဝူင်ႈၵၢင်ၸိုင်ႈမိူင်း။ မိူၼ်ၸိူင်ႉၼင်ႇ မိူင်းပႃႇလႅတ်ႉသတၢႆးၵေႃႈ မီးပၵ်းပိူင်ၸိုင်ႈမိူင်း မႃးဢုပ်ႉပိူင်ႇၽွင်းငမ်း၊ ဢိတ်ႇသရေးၵေႃႈ တေဢမ်ႇလႆႈၵႂႃႇလုၵ်ႉလၢမ်း၊ ယဝ်ႉၵေႃႈ ပႃႇလႅတ်ႉသတၢႆးၵေႃႈ တေဢမ်ႇလႆႈမႃးလုၵ်ႉလၢမ်းဢိတ်ႇသရေး။ တင်းသွင်ၽၢႆႇ ႁႂ်ႈလႆႈၵိုတ်းပၢင်တိုၵ်းၵၼ်ၵႂႃႇၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်းၵေႃႈ ဢၼ်ပဵၼ်ၸိူဝ်းၼႆႉ ပဵၼ်လုၵ်ႈၸုမ်းၶွင်ယူးရူပ်ႉ ယဝ်ႉၵေႃႈ ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ လႄႈ ပဵၼ်ဢူၺ်းလီၶွင်ဢိတ်ႇသရေးၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၶဝ်သမ်ႉၵႂႃႇမၵ်းမၼ်ႈႁႃးမၢတ်ႉ မၵ်းမၼ်ႈႁႃးမၢတ်ႉ ၸႂ်ႈ မၵ်းမၼ်ႈပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃ။ ၵူၺ်းၵႃႈဝႃႈ ဢၼ်တီႈၶဝ်မၵ်းမၼ်ႈမိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃၼၼ်ႉတႄႉၵေႃႈ ၶဝ်သမ်ႉမီးၶေႃႈယိုၼ်ႈယွၼ်းဝႃႈ ႁႂ်ႈတပ်ႉသိုၵ်းႁႃးမၢတ်ႉၼႆႉ ယွမ်းဝၢင်းၶိူင်ႈၵွင်ႈၵၢင်ႇပၼ်လူင်ပွင်ၸိုင်ႈပႃႇလႅတ်ႉသတၢႆး။ ဢၼ်ပဵၼ်ႁႃးမၢတ်ႉၼႆႉ တိုၼ်းတေဢမ်ႇလႆႈယိပ်းၵွင်ႈၵၢင်ႇယဝ်ႉ။ ၼင်ႇႁိုဝ်မိူင်းပႃႇလႅတ်ႉသတၢႆးၼၼ်ႉ တေပဵၼ်မိူင်းၵတ်းယဵၼ်ၵႂႃႇ၊ ၼင်ႇႁိုဝ်ဢိတ်ႇသရေးတေဢမ်ႇမီးလွင်ႈတၢင်းၵႂႃႇ တႃႇတေဢဝ်လွင်ႈဢဝ်တၢင်းသေ ၵႂႃႇယိုဝ်းသႂ်ႇၼႂ်းမိူင်းပႃႇလႅတ်ႉသတၢႆးၼၼ်ႉ ႁႂ်ႈႁႃးမၢတ်ႉၼႆႉ ဝၢင်းၵွင်ႈၵၢင်ႇပၼ်လူင်ပွင်ၸိုင်ႈၵၢင် ဢၼ်ၼၼ်ႉၵေႃႈ တေပဵၼ်ပႃႇလႅတ်ႉသတၢႆးၶႃႈၼေႃႈ။ ႁႂ်ႈဝၢင်းၵွင်ႈၵၢင်ႇပၼ်ပႃႇလႅတ်ႉသတၢႆး ႁႂ်ႈႁႃးမၢတ်ႉၼႆႉၵေႃႈ ယွမ်းသုမ်း။ ဢၼ်ၼႆႉပဵၼ် ၼႂ်းမိူင်း ဝႃႈတေပဵၼ်ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် တီႈၶဝ်ႁွင်းႁပ်ႉပၼ်မိူင်းပႃႇလႅတ်ႉသတၢႆး ပဵၼ်မိူင်းၵူၼ်းၶေႃၼၼ်ႉ ဢမ်ႇၸႂ်ႈဝႃႈ ၶဝ်ႁွင်းႁပ်ႉပၼ်ႁႃးမၢတ်ႉၶႃႈၼႃႇ။ ၵူၺ်းၵႃႈ ဢၼ်ပဵၼ် ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းၶွင်ဢိတ်ႇသရေးတႄႉၵေႃႈ လၢတ်ႈဝႃႈ ပေႃးဝႃႈၵႂႃႇႁပ်ႉႁွင်းမိူင်းပႃႇလႅတ်ႉသတၢႆး ပဵၼ်မိူင်းၵူၼ်းၶေႃၵေႃႈ မိူၼ်တင်းဝႃႈ ပၼ်သူးရၢင်းဝၼ်း တွၼ်ႈတႃႇႁႃးမၢတ်ႉၶဝ် ဢၼ်လႆႈပဵၼ်ၽူႈၵေႃႇၵၢၼ်ႁၢႆႉမႃး ၶၢဝ်းတၢင်းလၢႆပီမိူင်းၵူၺ်း၊ ဢမ်ႇၸႂ်ႈတေၵႄႈပၼ်ႁႃ ၼႂ်းၶၢဝ်းတၢင်းၼႃႈ။ ဝၼ်းတၢင်းၼႃႈ သင်ၸိူဝ်ႉဝႃႈ ပႃႇလႅတ်ႉသတၢႆးၼႆႉ ပဵၼ်မိူင်းၵူၼ်းၶေႃၵႂႃႇ မၼ်းၵေႃႈတေဢဝ်တၢင်းၸွႆႈထႅမ် မိူၼ်ၸိူင်ႉၼင်ႇ ၶႄႇၶဝ်ၼႆႉ ရတ်ႉသျႃးၶဝ်ၼႆႉ ဢီႇရၢၼ်းၶဝ်ၼႆႉ သေၵေႃႈ တေၸၢင်ႈပဵၼ်ၽေးၵႂႃႇ ဝၼ်းမိူဝ်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ ပဵၼ်ႁိုဝ်မႃးၵေႃႈ တိုၼ်းတေဢမ်ႇယွမ်းႁပ်ႉလႆႈၼႃႇ။ သွင်မီးသွင်မိူင်း တေဢမ်ႇယွမ်းႁပ်ႉၶႃႈၼႃႇ။ တီႈလိူဝ်တႄႉၵေႃႈ ယွၼ်ႉပိူဝ်ႈၶဝ်ႁၼ်ဝႃႈ ၵူၼ်းမိူင်းပႃႇလႅတ်ႉသတၢႆးၼႆႉ တုၵ်ႉၶၼႃႇယဝ်ႉ၊ ၵူၼ်းမိူင်းပႃႇလႅတ်ႉသတၢႆးၼႆႉ ၵွတ်ႇၽၢၼ်ၼႃႇယဝ်ႉ။ မၢင်ၵေႃႉၵေႃႈ လႆႈၶီႇလႃးၼႆၵႂႃႇ၊ မၢင်ၵေႃႉၵေႃႈ လႆႈၶီႇထူဝ်ႇ၊ မၢင်ၵေႃႉၵေႃႈ လႆႈၶီႇလေႃႉ၊ မၢင်ၵေႃႉၵေႃႈ လႆႈၶီႇ ႁႅင်းၵေႃႈ မၼ်းတီႈမၼ်းတေႃႉတၢင်ႇလၢၵ်ႈလႆႈယူႇၼၼ်ႉၼႆႉ ဢွၼ်ၵၼ်တၢင်ႇၵႂႃႇၼေႃႈ။ ပေႃးဝႃႈၶီႇၵႃးၼႆၵေႃႈ တၢင်ႇၵႃႈဝႃႈၵႃႈပဵၼ်ၶႃႈၼႃႇ။ ယွၼ်ႉမၼ်းၵူၼ်းမၼ်းတိူဝ်ႉၵႂႃႇၼၼ်ႉၶႃႈၼႃႇၼေႃႈ။ ဢွၼ်ၵၼ်ပၢႆႈ ၼပ်ႉသႅၼ်ၼပ်ႉလၢၼ်ႉမၼ်းၼႆႉ ဢၼ်ၼႆႉ ႁဵတ်းႁႂ်ႈၵူၼ်းၼႂ်းၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ ဢွၼ်ၵၼ်မႆႈၸႂ်ဢီးလူ ၼိူဝ်ၵူၼ်းမိူင်းပႃႇလႅတ်ႉသတၢႆးၶဝ် လႄႈ ဢွၼ်ၵၼ်ႁပ်ႉႁွင်းမိူင်းပႃႇလႅတ်ႉသတၢႆးၼႆႉ ပဵၼ်မိူင်းၵူၼ်းၶေႃ။ ၵူၺ်းၵႃႈ ဢိတ်ႇသရေးသမ်ႉႁၼ်ဝႃႈ ပေႃးသူဝူၼ်ႉဝႃႈ တေႁပ်ႉႁွင်းမိူင်းပႃႇလႅတ်ႉသတၢႆး ပဵၼ်မိူင်းၵူၼ်းၶေႃသေ တေႁဵတ်းႁႂ်ႈတၢင်းတႃဝၼ်းဢွၵ်ႇၵၢင် ၵတ်းယဵၼ်ၵႂႃႇၼၼ်ႉ မၼ်းပဵၼ်လႆႈ။ ဝၼ်းမိူဝ်းၼႃႈၼႆႉ တေပဵၼ်ၽေးလူင်တေႃႇ ၸၢတ်ႈၸိုင်ႈလုမ်ႈၾႃႉထႅင်ႈလူးၵွၼ်ႇၼႆ ဢိတ်ႇသရေးလႆႈလၢတ်ႈဝႆႉၸိူင်ႉၼႆၶႃႈၼေႃႈ။ ထၢမ်ဝႃႈ ဢိတ်ႇသရေးယွမ်းမႃးၼႆ မၼ်းတိုၼ်းယွမ်းၼႄႈၼွၼ်းယူႇၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ တိုၵ်းတီႈတိုၵ်း မၼ်းမီးတၢင်းလိူၵ်ႈဢဝ်ၼႆ ဢိတ်ႇသရေးၵေႃႈတေလႆႈ ၼိုင်ႈၼႆႉ ဢိတ်ႇသရေးၼႆႉ တေတင်ႈဝၢၼ်ႈတင်ႈမိူင်းဝႆႉၼေႃႈ၊ ပဵၼ်ၸၢဝ်းၶိူဝ်းဢိတ်ႇသရေး ၸၢဝ်းၶိူဝ်းယိဝ်း ယူႇဝႆႉၼႂ်းမိူင်းပႃႇလႅတ်ႉသတၢႆး။ ၵမ်းၼႆႉ ပေႃးဝႃႈ ၸၢတ်ႈၸိုင်ႈလုမ်ႈၾႃႉၼႆႉ မီးမႃးႁႅင်းၼႃႇလႃႈလႄႈ ဢိတ်ႇသရေးၼႆႉ ဢမ်ႇႁပ်ႉလႆႈယဝ်ႉ ဢမ်ႇႁပ်ႉမိုဝ်းလႆႈယဝ်ႉ ၸၢင်ႈၵိူတ်ႇပၼ်ႁႃတေႃႇဢိတ်ႇသရေး။ မီးလၢႆလၢႆမိူင်းဢေႃႈၶႃႈၼေႃႈ ၶဝ်ပိၵ်ႉပၢႆးမႃး မီးဢိတ်ႇသရေးဝႆႉ။ ယဝ်ႉၵေႃႈ သဵၼ်ႈတၢင်းၵၢၼ်ၵႃႉၶၢႆဢိတ်ႇသရေးၵေႃႈ ၶဝ်ပိၵ်ႉပႅတ်ႈ မိူၼ်ၸိူင်ႉၼင်ႇဝႃႈ မိူင်းမၢင်မိူင်းၼႆႉ ၶဝ်ၶၢမ်ႇပိၵ်ႉပႅတ်ႈ ၼိူဝ်ၵၢင်ႁၢဝ်ၼေႃႈ ပၼ်ႁႂ်ႈၶိူင်ႈမိၼ်ဢိတ်ႇသရေးၼႆႉ မိၼ်ၵႂႃႇလႆႈ။ လၢႆလၢႆမိူင်းၵေႃႈ ဢွၵ်ႇမႃးတေႃႇသူႈတေႃႇဢိတ်ႇသရေး ၸိူင်ႉၼႆယဝ်ႉၼၼ်ႉၶႃႈၼေႃႈ။ ပေႃးဝႃႈ ဢိတ်ႇသရေးၼႆႉ ပဵၼ်ႁိုဝ်မႃးၵေႃႈယဝ်ႉ တိုၼ်းဢမ်ႇပႆႇၸွမ်းၼႃႇ။ ဢိတ်ႇသရေးၼႆႉၵေႃႈ တိုၵ်ႉဢဝ်ႁႅင်းသိုၵ်းၶၢင်ႈႁႅင်းၶဝ်တင်းၼမ် ၼိုင်ႈပိူၼ်ႈႁၢမ်ႈ ၼိုင်ႈၶႅၼ်းႁဵတ်းၶႃႈ မၼ်းၼႆႉ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉၶႃႈ။ ၵူၺ်းၵႃႈ ယူႇတီႈဝႃႈ ၸွင်ႇ UN ၶဝ် ဢၼ်ဝႃႈ ဢၼ်မီးဝႃႈ UN ၼၼ်ႉ ၸွင်ႇတေႁဵတ်းသင်လႆႈၼေႃႈ၊ ၸွင်ႇတေၸၢင်ႈၸႂ်ႉႁႅင်းသိုၵ်းတေႃႇဢိတ်ႇသရေး ပေႃးဝႃႈ ဢိတ်ႇသရေးၼႆႉ ဢမ်ႇထွမ်ႇၽႂ်ၶႃႈၼႃႇ မိူဝ်ႈလဵဝ်ၶႃႈၼႃႇ။ ၵူၺ်းၵႃႈ တႃႇတေၸႂ်ႉႁႅင်းသိုၵ်း ၸၢတ်ႈၸိုင်ႈလုမ်ႈၾႃႉ မၢင်ဢိတ်ႇသရေးၼႆႉတႄႉ ပိူဝ်ႇသဵၼ်ႇ တႃႇတေပဵၼ်လႆႈၼႆႉ မၼ်းဢေႇႁႅင်းၼႃႇၼႃႇ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈမီးဢမေႇရိၵၢၼ်ႇၼေႃႈ။ မၼ်းမိူၼ်ၸိူင်ႉႁဝ်းပီႈၼွင်ႉၶဝ် လၢႆလၢႆၵေႃႉၵေႃႈ တေယၢမ်ႈလႆႈငိၼ်းယူႇဝႃႈ ၼႂ်းၸၢတ်ႈၸိုင်ႈလုမ်ႈၾႃႉၼႆႉ ပိူဝ်ႈၶဝ်ႁႃႈမိူင်းၼႆႉ ဢမ်ႇပဵၼ်သဵင်လဵဝ်ၵၼ်ၼေႃႈ၊ ပိူဝ်ႈၶဝ်ႁႃႈမိူင်းၼႆႉ ဢမ်ႇပဵၼ်သဵင်လဵဝ်ၵၼ် ဢမ်ႇလူင်းလၢႆးမိုဝ်းၼင်ႇၵၼ် ဢမ်ႇယုၵ်ႉမိုဝ်းပၼ် တႃႇတေၸႂ်ႉသိုၵ်းၸၢတ်ႈၸိုင်ႈလုမ်ႈၾႃႉသေ မၢင်မိူင်းလႂ်မိူင်းၼိုင်ႈၼႆႉ ဢမ်ႇၸၢင်ႈမၢင်။ မိူၼ်ၸိူင်ႉၼင်ႇ ႁဝ်းယူႇၵူႈတႅၵ်ႈမၼ်းၼေႃႈ သိုၵ်းမၢၼ်ႈ လႆႈတၢင်းၸွႆႈထႅမ်တီႈရတ်ႉသျႃး တေႃႇႁႂ်ႈသိုၵ်းမၢၼ်ႈၼႆႉ ၶႃႈလၢင်ႉၽဝ်ႇၽၼ်းၵူၼ်းမိူင်း ၼႂ်းမိူင်းႁူမ်ႈတုမ် တူၺ်းတႃႇၼိုင်ႈၵေႃႈယဝ်ႉ ဢမ်ႇၸၢင်ႈၸႂ်ႉသိုၵ်း UN ၼႆႉ ၶဝ်ႈမႃးၸွႆႈ၊ ဢမ်ႇၸၢင်ႈၸႂ်ႉသိုၵ်း UN ၼႆႉ ၶဝ်ႈမႃးတိုၵ်းပႅတ်ႈသိုၵ်းမၢၼ်ႈ။ ယွၼ်ႉပိူဝ်ႈမီးၶႄႇတႃၽီလႄႈ ၼၵႃး မီးၶႄႇတႃၽီလႄႈ မီးပူႇတိၼ်ႇ ဢၢႆႈမီးၶၢဝ်ၼႆႉ မီးၶဝ်သွင်ၵေႃႉ။ ယွၼ်ႉပိူဝ်ႈၶဝ်သွင်ၵေႃႉၼႆႉ ၼႂ်းၸၢတ်ႈၸိုင်ႈလုမ်ႈၾႃႉၼႆႉ ၼႂ်းႁႃႈမိူင်းၼၼ်ႉ ပႃးၶႃၵႂႃႇသွင်ၵေႃႉယဝ်ႉ သွင်မိူင်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေႃႇႁႂ်ႈသိုၵ်းမၢၼ်ႈၼႆႉ ၶႃႈလၢင်ႉၽဝ်ႇၽၼ်းၵူၼ်းၼႂ်းမိူင်းႁူမ်ႈတုမ် တူၺ်းတႃႇၼိုင်ႈၵေႃႈ ဢမ်ႇႁဵတ်းသင်လႆႈ။ ၵေႃႈပေႃးမႃးယုၵ်ႉတင်းဢိတ်ႇသရေးၼႆႉ တေႃႇႁႂ်ႈဢိတ်ႇသရေးၼႆႉ ၶႃႈလၢင်ႉၽဝ်ႇၽၼ်းႁႃးမၢတ်ႉ ပႃႇလႅတ်ႉသတၢႆးၶဝ် တၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈဢမေႇရိၵၢၼ်ႇၼႆႉ ယင်းတိုၵ်ႉၸုၵ်းယူႇၽၢႆႇဢိတ်ႇသရေး တိုၼ်းတေဢမ်ႇၸၢင်ႈၸႂ်ႉႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉၼႆႉ ၶဝ်ႈမႃးတိုၵ်းယိုဝ်းဢိတ်ႇသရေးလႆႈလႃးလႃး။ ယွၼ်ႉပိူဝ်ႈဢမေႇရိၵၢၼ်ႇၼၼ်ႉ သၢၼ်ၶတ်းဝႆႉ။ ၵမ်းၼႆႉ မၼ်းတႅၵ်ႇၵၼ်ၸိူင်ႉႁိုဝ်ၼႆ ၸၢတ်ႈၸိုင်ႈလုမ်ႈၾႃႉၼႂ်းမိူဝ်ႈတၢင်းၼႆႉ ပေႃးဢမေႇရိၵၢၼ်ႇၼႆႉ ၾရင်ႇသဵတ်ႈ ဢင်းၵိတ်ႉၼႆႉ ၶဝ်လႆႈဢွၵ်ႇသဵင်လဵဝ်ၵၼ်တီႈၶႃႈၼေႃႈ မိူဝ်ႈတၢင်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ယွၼ်ႉပိူဝ်ႈဢိတ်ႇသရေးၼႆႉ မၼ်းႁဵတ်းႁၢႆႉတေႃႇၵူၼ်းမိူင်းၼမ်ႁႅင်းၼႃႇလႃႈ။ ပႃႇလႅတ်ႉသတၢႆးၼႆႉ ၵူၼ်းမိူင်းၶဝ်ၼႆႉ တၢႆၼမ်ႁႅင်းၼႃႇလႃႈ။ ၵွတ်ႇၵိၼ် ၶဝ်ႈတဝ်ႈၼမ်ႉတၢင်းၵိၼ်ၵေႃႈ ဢိတ်ႇသရေးၼႆႉ ဢမ်ႇပၼ်ၶဝ်ႈသူင်ႇ ဢမ်ႇပၼ်ၶဝ်ႈၵႂႃႇသူင်ႇပၼ်။ ပေႃးဝႃႈၶဝ်ႈၵႂႃႇသူင်ႇၼႆၵေႃႈ ဢိတ်ႇသရေးသမ်ႉဝႃႈ ပေႃးသူၶႂ်ႈသူင်ႇ သူင်ႇမႃးတီႈႁဝ်း ဢွၼ်တၢင်း ႁဝ်းတေဢဝ်ၵေႃႉၵႂႃႇသူင်ႇပၼ်၊ ပေႃးသူၵႂႃႇသူင်ႇၵမ်းသိုဝ်ႈ မၼ်းတေပဵၼ်ၸုမ်းႁႃးမၢတ်ႉၶဝ်ၵူၺ်းၵေႃႈလႆႈၵိၼ်။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းမိူင်းတေဢမ်ႇလႆႈသင် ႁႂ်ႈဢဝ်မႃးပၼ်ဢိတ်ႇသရေး၊ ဢိတ်ႇသရေးၵေႃႈတေဢဝ်ၵႂႃႇတွၼ်ႈ တေၵႂႃႇယိုၼ်ႈမႅင်ႈလူၺ်ႈၵမ်းသိုဝ်ႈ။ ၵမ်းၼႆႉ ဢိတ်ႇသရေးၵေႃႈ လွင်ႈတၢင်းၼႆႉသေ ၸင်ႇဝႃႈ ၵူၼ်းမိူင်းၼႂ်းပႃႇလႅတ်ႉသတၢႆးၼၼ်ႉၵေႃႈ ၵွတ်ႇႁႅင်း ၵွတ်ႇၽၢၼ်ႁႅင်းၼႃႇလႃႈ၊ ၶဝ်ႈၼမ်ႉတၢင်းၵိၼ်ၵေႃႈ ယႃႇမၢင်ၵေႃႉ ယွမ်းႁႅင်းႁႅင်း ပေႃးတေလႆႈတၢႆၵူၺ်းၼႃႇၶႃႈၼေႃႈ။ ၸိူင်ႉၼႆၵေႃႈ လွင်ႈၼိုင်ႈၼႆႉ ၸင်ႇဝႃႈ ႁဵတ်းႁႂ်ႈၼႂ်းၾရင်ႇသဵတ်ႈလႄႈ ဢင်းၵိတ်ႉလႄႈ သွင်မိူင်းၼေႃႈ ယဝ်ႉၵေႃႈ တင်းဢမေႇရိၵၢၼ်ႇၼႆႉ တႅၵ်ႇၵၼ်ၵႂႃႇ ၼႂ်းၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ။ ၼႂ်း မိူၼ်တၢင်းၼႆႉ ၶဝ်သၢမ်ၵေႃႉၼႆႉ တေဢွၵ်ႇသဵင်လဵဝ်ၼႆႉတီႈၶႃႈ တေၸုၵ်းၽွမ်ႉၵၼ် ဢမ်ႇဝႃႈတေပဵၼ်သင်မႃးၵေႃႈယဝ်ႉ ၶဝ်တေပဵၼ်ၽၢႆႇလဵဝ်ၵၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၽၢႆႇတၢင်းၾရင်ႇသဵတ်ႇ လႄႈ ဢင်းၵိတ်ႉၼႆႉ မႃးၸုၵ်းယူႇၽၢႆႇၶႄႇလႄႈ ရတ်ႉသျႃးၼႃႇ ပေႃးၼႆ ၸၢတ်ႈၸိုင်ႈလုမ်ႈၾႃႉၶႃႈဝႃႈၼေႃႈ။ ႁဵတ်းသင်လႄႈ မႃးၸုၵ်းယူႇၽၢႆႇရတ်ႉသျႃးလႄႈ ၶႄႇမႃးၼႃႇ ယွၼ်ႉပိူဝ်ႈၶႄႇလႄႈ ရတ်ႉသျႃးၼႆႉ ႁပ်ႉႁွင်းမိူင်းပႃႇလႅတ်ႉသတၢႆႇ ပဵၼ်မိူင်းၵူၼ်းၶေႃမႃး ၶၢဝ်းတၢင်းလၢႆသိပ်းပီဢႃႈ။ ၵူၺ်းၵႃႈ မိူဝ်ႈတၢင်းၼႆႉ ၾရင်ႇသဵတ်ႇၶဝ် ဢင်းၵိတ်ႉၶဝ်ၼႆႉ ယိူဝ်းရမၼ်းၶဝ်ၸိူဝ်းၼႆႉ ဢမ်ႇလႆႈႁပ်ႉႁွင်းၼႃႇ ဢမ်ႇလႆႈႁပ်ႉႁွင်း ဢမ်ႇလႆႈယွမ်းႁပ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢင်းၵိတ်ႉၶဝ်သမ်ႉ ၼႂ်းမိူင်းဢင်းၵိတ်ႉၵေႃႈလီ ၼႂ်းမိူင်းၾရင်ႇသဵတ်ႇၵေႃႈလီၼႃႇ မၼ်းမီးၸၢဝ်းဢႃႇရပ်ႉၶဝ် မၼ်းမီးၸၢဝ်းမုသလိမ်ႇၶဝ်တင်းလၢႆၼၼ်ႉၶႃႈၼေႃႈ ဢွၼ်ၵၼ်လုၵ်ႉၶိုၼ်ႈသၢၼ်ၶတ်းတေႃႇလူင်ပွင်ၸိုင်ႈမိူင်းၽႂ်မိူင်းမၼ်းၼႆႉၵေႃႈ ႁႂ်ႈႁွင်းႁပ်ႉပၼ်မိူင်းပႃႇလႅတ်ႉသတၢႆႇလႄႈ ႁႂ်ႈမိပ်ႇငႅၼ်းဢိတ်ႇသရေးၼၼ်ႉၶႃႈၼေႃႈ။ ၶဝ်ၸိူဝ်းၼၼ်ႉၵေႃႈ ၵူဝ်ၵူၼ်းမိူင်းၶွင်ၶဝ်ၵေႃႈလွင်ႈၼိုင်ႈဢႃႈ။ သင်ၸိူဝ်ႉဝႃႈ ၶဝ်လႆႈသိုပ်ႇပၼ်ႁႅင်းဢိတ်ႇသရေးၵႂႃႇၼႆ သင်ဝႃႈလိူၵ်ႈတင်ႈမႃးၶၢဝ်းၼႃႈ ၶဝ်ၵေႃႈတေဢမ်ႇလႆႈပဵၼ်လူင်ပွင်ၸိုင်ႈၼႃႇ။ ယွၼ်ႉပိူဝ်ႈမိူင်းၸိူဝ်းၼႆႉ ၶဝ်ပဵၼ်မိူင်းတီႇမူဝ်ႇၶရေႇသီႇ မၼ်းမီးပၢင်လိူၵ်ႈတင်ႈ မၼ်းမိူၼ်ၸိူင်ႉၼင်ႇၶႄႇၶဝ် ရတ်ႉသျႃးၶဝ်ၶႃႈၼေႃႈ။ ရတ်ႉသျႃးၶဝ်လႆႈလိူၵ်ႈတင်ႈၵေႃႈ မၼ်းလၵ်ႉတင်ႈၶႃႈၼႃႇ၊ ၶႄႇၶဝ်လႆႈၵေႃႈ မၼ်းၵေႃႈမီးလွင်ႈလိူၵ်ႈတင်ႈယူႇယဝ်ႉၼႃႇ။ သီႇၸိၼ်ႈၽိင်ၼႃႇ ပေႃးမၼ်းပႆႇတၢႆၵေႃႈ မၼ်းၵေႃႈပဵၼ်ပရထႃးၼႃးထိပေႃးတီး တေႃႇၸဝ်ႈ တေႃႇထဝ်ႈသုတ်း တေႃႇထဝ်ႈပေႃးတၢႆၼၼ်ႉၶႃႈၼေႃႈ၊ တေႃႇၸူဝ်ႈသုတ်းပၢၼ်ၼႃႇ တွၼ်ႈတႃႇသီႇၸိၼ်ႈၽိင်ၶႃႈၼေႃႈ။ ၵူၺ်းၵႃႈ ပူႇတိၼ်ႇၼႆႉ မၼ်းလိူၵ်ႈတင်ႈဢဝ်ၽၢင်ႁၢင်ႈမၼ်း ၵူၺ်းၵႃႈ မၼ်းသမ်ႉလၵ်ႉတင်ႈၵူၺ်းၼႃႇ။ ၵူၺ်းၵႃႈ မၼ်းၶိုဝ်းၵေႃႈ မၼ်းၵေႃႈပဵၼ်ၽၢႆႇပေႉယူႇ။ ပူႇတိၼ်ႇၵေႃႈ လႆႈပဵၼ်ပရထႃးၼႃးထိပေႃးတီးမႃး ၶၢဝ်းတၢင်း 30 ပီပၢႆဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၾရင်ႇသဵတ်ႇၶဝ် မႃးၶူင်းၶဝ်ၼၼ်ႉၶႃႈၼေႃႈ၊ မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ်ၸိူဝ်းၼႆႉ ၶဝ်ၵေႃႈမီးလွင်ႈလိူၵ်ႈတင်ႈ ပေႃးဝႃႈ ၵူၼ်းမိူင်းၼႆႉ ၵၢင်ၸႂ်ၼမ်ႁႅင်းၼႃႇယဝ်ႉ သၢၼ်ၶတ်းၼႃႇလႃႈၼႆ သင်ၸိူဝ်ႉဝႃႈ ၶဝ်ဢမ်ႇႁဵတ်းၸွမ်းၵၢင်ၸႂ်ၵူၼ်းမိူင်းၶဝ်ၼႆ ပေႃးထိုင်ၶိင်ႇလိူၵ်ႈတင်ႈမႃး ပိူၼ်ႈတေဢမ်ႇလိူၵ်ႈၶဝ်မႃး။ ယွၼ်ႉပိူဝ်ႈၶဝ်ၵူဝ်ဢၼ်ၼႆႉသေလႄႈ ၶဝ်ၵေႃႈယွမ်းဢဝ်ၸႂ်ပႃႇလႅတ်ႉသတၢႆႇၼႆႉ ဢဝ်ၸႂ်ၸၢဝ်းဢႃႇရပ်ႉၶဝ် ယဝ်ႉၵေႃႈ ဢဝ်ၸႂ်ၸၢဝ်းမုသလိမ်ႇၶဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၼႆႉသမ်ႉ ၽီၶိုင်ႈၼိုင်ႈ ၵူၼ်းၶိုင်ႈၼိုင်ႈၶႃႈၼႃႇ မၼ်းၼႆႉၼႃႇ မၼ်းသူၼ်ၸႂ် ၵူၼ်းမိူင်းမၼ်းသၢၼ်ၶတ်း ၵေႃႉလႂ်ၶိုၼ်ႈမႃးသၢၼ်ၶတ်း ၵေႃႉလႂ်ၶိုၼ်ႈမႃးပၼ်ႁႅင်းပႃႇလႅတ်ႉသတၢႆႇ တူဝ်ႇၼႄႇထရမ်ႉၼႆႉ သင်ႇၺွပ်းၵမ်းလဵဝ်ၼေႃႈ။ တူဝ်ႇၼႄႇထရမ်ႉၼႆႉ ၵေႃႉလႂ်မႃးၼႄၵၢင်ၸႂ် သင်ႇၺွပ်းတူၵ်းၶွၵ်ႈၵမ်းလဵဝ်ၼႃႇ။ တႄႉတႄႉၼႆႉ မိူင်းဢမေႇရိၵၢၼ်ႇၼႆႉ ပဵၼ်မိူင်းတီႇမူဝ်ႇၶရေႇသီႇၼေႃႈ ပဵၼ်မိူင်းတီႇမူဝ်ႇၶရေႇသီႇ။ ၵူၺ်းၵႃႈဝႃႈ ပေႃးတေၵႂႃႇပၼ်ႁႅင်းပႃႇလႅတ်ႉသတၢႆႇၼႆႉ မိူၼ်တင်းပၼ်ႁႅင်းၽူႈၵေႃႇၵၢၼ်ႁၢႆႉဝႆႉၼႃႇ။ တူဝ်ႇၼႄႇထရမ်ႉၼႆႉ ဝႃႈၸိူင်ႉၼႆ ၵူၼ်းမိူင်းဢမေႇရိၵၢၼ်ႇၼႆႉ ဝႃႈၵေႃႈယဝ်ႉၼႃႇ မၼ်းတိုၼ်းသူၼ်ၸႂ် ပဵၼ်ႁိုဝ်မႃးၵေႃႈယဝ်ႉ တိုၼ်းတေဢမ်ႇႁႂ်ႈလၢတ်ႈပႃႇလႅတ်ႉသတၢႆႇၼႆႉ ၵိူတ်ႇၶိုၼ်ႈမႃးႁႂ်ႈလႆႈ တိုၼ်းတေဢမ်ႇပၼ်ပႃႇလႅတ်ႉသတၢႆႇၼႆႉ ပဵၼ်မိူင်းၵွၼ်းၶေႃမႃးလႆႈၼႆႉ ဢမေႇရိၵၢၼ်ႇၼႆႉ ဝႃႈဝႆႉၸိူင်ႉၼႆၶႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၾရင်ႇသဵတ်ႇၶဝ်သမ်ႉ ၵူၼ်းမိူင်းမႃးလိုပ်ႈလမ်းတၼ်းတႃၼႃႇ ၶဝ်ၵေႃႈၵူဝ်ၼႃႇၶႃႈၼေႃႈ။ ဢင်းၵိတ်ႉၶဝ်ၸိူဝ်းၼႆႉ ၶဝ်ၵေႃႈၵူဝ်ၵူၼ်းမိူင်းၶွင်ၶဝ်။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဢမ်ႇၵူဝ်ၼႃႇ။ ယွၼ်ႉပိူဝ်ႈၼႆ မၼ်းပဵၼ်ပရထႃးၼႃးထိပေႃးတီးမႃးပွၵ်ႈၼိုင်ႈယဝ်ႉ တေယူႇလႆႈ 5 ပီၶႃႈၼေႃႈ။ ပေႃးၶႃႈတွင်းဢမ်ႇၽိတ်းၼေႃႈ ၼၼ်ႉၵေႃႈ 4 ပီ 5 ပီၶႃႈ ပေႃးတွင်းလႄႈ ဢမေႇရိၵၢၼ်ႇၼႆႉၶႃႈၼႃႇ လႅပ်ႈတေပဵၼ် 4 ပီၶႃႈယဝ်ႉ 4 ပီ 5 ပီၼႆႉၶႃႈၼေႃႈ။ ၵမ်းၼႆႉ သင်ဝႃႈ တၢင်းၼႃႈမႃးၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းမီးသုၼ်ႇတႃႇတေၶဝ်ႈလိူၵ်ႈတင်ႈယူႇယဝ်ႉ။ ယွၼ်ႉပိူဝ်ႈမၼ်း ၼိုင်ႈၵေႃႉၼႆႉ တေလႆႈႁဵတ်းၸွမ်ၸိုင်ႈၼႆႉ တေလႆႈႁဵတ်းသွင်ပၢၼ်ၵူၺ်း။ ၼိုင်ႈပၢၼ်ၼႆႉ တေမီး 5 ပီ၊ မၢင်မိူင်းၵေႃႈ တေပဵၼ် 4 ပီ၊ ပိူဝ်ႈမိူင်းထႆးၼႆႉ တေမီး 4 ပီၶႃႈၼေႃႈ။ ပိူဝ်ႈမိူင်းထႆးၼႆႉ တေမီး 4 ပီ၊ ပိူဝ်ႈမိူင်းႁူမ်ႈတုမ်တူဝ်ၶႃႈၼႆႉ လႅပ်ႈတေပဵၼ်မီး 5 ပီၶႃႈၼေႃႈ။ ၶႃႈၵေႃႈ ဢမ်ႇပေႃးတွင်းလီလီၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တီႈၼႆႈၼႆႉ ပူႇတိၼ်ႇၶဝ်ၼႆႉ ၶဝ်ဢမ်ႇလႆႈသူၼ်ၸႂ် ပေႃးဝႃႈသင်ႇၵၢၼ်ၼႆၵေႃႈ ႁဵတ်းလႆႈၵမ်းလဵဝ်၊ ၵူၼ်းမိူင်းၶႂ်ႈပဵၼ်သင်ပဵၼ် ၵူၼ်းသိုၵ်းၶႂ်ႈပဵၼ်သင်ပဵၼ် ၵူၺ်းၵႃႈ လူဝ်ႇလႆႈပဵၼ်ၽၢႆႇပေႉၵူၺ်းၼႃႇ။ မိူင်းဢမေႇရိၵၢၼ်ႇၶဝ်တႄႉၵေႃႈ ဢမ်ႇၸႂ်ႈ မိူင်းဢမေႇရိၵၢၼ်ႇ မိူင်းၾရင်ႇသဵတ်ႇၶဝ် မိူင်းဢင်းၵိတ်ႉၶဝ်တႄႉၵေႃႈ ၶဝ်တေမီးလွင်ႈလိူၵ်ႈတင်ႈႁႂ်ႈၼႃႇ။ တီႈၵေႃႈ ဢမေႇရိၵၢၼ်ႇၼႆႉၵေႃႈ မီးလွင်ႈလိူၵ်ႈတင်ႈၵေႃႈ ၵူၺ်းၵႃႈဝႃႈ တူဝ်ႇၼႄႇထရမ်ႉၼႆႉ မၼ်းသမ်ႉပဵၼ်ထႅင်ႈမဵဝ်းၵူၺ်းမၼ်းၼႃႇၶႃႈၼေႃႈ။ ၽီၶိုင်ႈၼိုင်ႈ ၵူၼ်းၶိုင်ႈၼိုင်ႈ မၼ်းၶႂ်ႈဝႃႈသင်ဝႃႈ မၼ်းၵေႃႈတေႁဵတ်း ၶႂ်ႈသင်ႁဵတ်းၶႃႈၼႃႇ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၵႂႃႇၶိုၼ်ႈပၢင်ၵုမ် တီႈၸၢတ်ႈၸိုင်ႈလုမ်ႈၾႃႉၼႆႉ လႃႇၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ၊ လႃႇ UN လႃႇ UN လႃႇၸၢတ်ႈၸိုင်ႈလုမ်ႈၾႃႉ။ သူၼႆႉ ႁဵတ်းၵၢၼ်ၼႆႉ ဢမ်ႇတူမ်ႈမဵမ်ၶႂၢၵ်ႈၼႃႈ ဢမ်ႇၶိုပ်ႈၼႃႈ။